ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 29 ဝၼ်း လိူၼ်ထူၼ်ႈ 10 ပီ 2024 ၼႆႉၶႃႈၼေႃႈ။ ၵူၼ်းမိူင်းႁဝ်းၶႃႈ 80% ၶႃႈၼေႃႈ။ 80% ၼႆႉၼႆ ပိူၼ်ႈတေႁၼ်ထိုင်ဝႃႈ SSPP ၶူဝ်းၶဵဝ်ၼႆႉၼႆ ႁွင်ႉဢဝ်ပိူၼ်ႈမႃး တိုၵ်းမႃးယိုဝ်းတႆးႁဝ်းၶိုၼ်း မႃးၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်းၶိုၼ်း ယဝ်ႉၵေႃႈ ဝၢၼ်ႈတႆးႁဝ်း ဢၼ်လႆႈႁၢမ်းၵႂႃႇ တၢင်းတေႃႉသၢင်ႇ မိူင်းၵုင်း လွႆပၼ်း တၢင်ႇယၢၼ်ႇ ၵိၼ်းတွင်ႇ ႁူးၵွတ်ႇ ႁူးသူၼ်ၶႃႈၼေႃႈ။ ယဝ်ႉၵေႃႈ တၢင်းလၢႆးၶႃႈ မိူင်းၵိုင် ၸိူဝ်းၼႆႉၵေႃႈ မီးၼမ်တႄႉတႄႉၼႆၶႃႈၼေႃႈ ဢၼ်လႆႈပၢႆႈၽေးပၢင်သိုၵ်း တိုၵ်းၵၼ်တင်း RCSS ၼၼ်ႉၶႃႈၼႃႇ။ တိုၵ်းၵၼ်တင်း RCSS ၼႆ မိူဝ်ႈၸၢင်ႈၼႆႉ သိုၵ်း TNLA ၶဝ်ၵူၺ်းၶႃႈၼေႃႈ။ ၵူၺ်းၵႃႈ ၶူဝ်းၶဵဝ်ဢမ်ႇႁတ်းဢွၵ်ႇၼႃႈၶႃႈၼေႃႈ။ ၶူဝ်းၶဵဝ်ၶဝ်ၼႆႉ ဢမ်ႇႁတ်းဢွၵ်ႇၼႃႈ ယူႇတၢင်းလင် ႁႂ်ႈပႂ်ႉလၵ်ႉၸွႆႈထႅမ်။ ၽိူဝ်ႇႁိုင်မႃး ႁိုင်မႃးၼႆႉ ပိူၼ်ႈၵေႃႈႁၼ်ဢွၵ်ႇမႃးပႃးၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ၸွႆႈထႅမ်ဢွၵ်ႇၼႃႈဢွၵ်ႇတႃၶႃႈၼေႃႈ။ ၵေႃႈပႆႇပေႉ RCSS ၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉ ယွၼ်းဢဵၼ်ႁႅင်းၵႂႃႇတၢင်းဢွၵ်ႇၶူင်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပႆႇယွမ်းႁပ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ပိူၼ်ႈႁၼ်ၵပ်းၼႃႈၵပ်းတႃ ဢွၵ်ႇၶၢဝ်ႇမႃး ၼမ်ၼႃႇယဝ်ႉ ဢႃးလႃးၵေႃႈ ဢမ်ႇၸၢင်ႈႁူမ်ႇတူမ်ႈလႆႈၶႃႈၼေႃႈ။ ႁွင်ႉပိူၼ်ႈမႃးသႂ်ႇသိူဝ်ႈသိုၵ်းၶူဝ်းၶဵဝ်ႁေ ၼႆ လိုပ်ႈတိုၵ်းၶိုၼ်း RCSS တပ်ႉသိုၵ်းၸိုင်ႈတႆးႁဝ်းၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းလိုၼ်းမႃးၼႆႉ သီႇၸုမ်းမၢင်ႇၸုမ်းလဵဝ်ၶႃႈၼေႃႈ။ ၵေႃႈ ႁႅင်းမၼ်းဢမ်ႇငၢမ်ႇၵၼ်ၶႃႈၼႃႇ။ RCSS ၵေႃႈ ၵႃႈလႆႈထွႆလူင်းမႃးပွတ်းၸၢၼ်း။ ၵူၼ်းမိူင်းဝႃႈ ၶူဝ်းၶဵဝ်ၼႆႉ ငိူဝ်ႈတႄႉငိူဝ်ႈဝႃႈ ၵႂႃႇႁွင်ႉပိူၼ်ႈမႃးၽဵဝ်ႈမူၺ်ႉၶိုၼ်း ၸိူဝ်ႉၶိူဝ်းတႆးႁဝ်း။ ပေႃးပဵၼ်ပိူၼ်ႈတႄႉၵေႃႈ ဢမ်ႇႁဵတ်း ဢမ်ႇႁတ်းႁဵတ်းသင်ၼႆၶႃႈၼေႃႈ။ ၵူၼ်းမိူင်းၵေႃႈ ႁၼ်ထိုင်ၸိူင်ႉၼၼ် ယွမ်းၵႃႈ မိူၼ်ၸိူင်ႉၼင်ႇ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈပေႃႈၶူးဝႃး သိၼ်ထမ်းဝုၼ်းၸုမ်ႉႁဝ်းၶႃႈၼေႃႈ၊ မၼ်းၸဝ်ႈ တေတင်ႈဝႆႉၵွင်းမူးၶႃႈၼေႃႈ၊ တၢင်းမိူင်းၽူင်းၼႆႉၶႃႈၼေႃႈ။ မီးၸုမ်းၶွမ်ႇမိဝ်ႇၼိတ်ႉၶဝ် ဢၼ်ႁၼ်ထိုင်ဝႃႇတၽိတ်းၸိူဝ်းၼၼ်ႉၶႃႈၼေႃႈ။ ၸုမ်းယိပ်းၵမ်ဝႃႇတၶွမ်ႇမိဝ်ႇၼိတ်ႉၼႆႉ မီးယူႇလၢႆၸုမ်းၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၵူၺ်းၵႃႈ သမ်ႉပဵၼ်ဢူၺ်းလီၵၼ် ၶွင်တၢင်း SSPP ဝၢၼ်ႈႁႆးၶႃႈၼေႃႈ။ မႃးယႃႉလူႉလႅဝ်ပႅတ်ႈ ၶွင်ၵွင်းမူး ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ။ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်းၵေႃႈဝႃႈ ဢမ်ႇလီၼႆ ယႃႉၵွင်းမူး ယႃႉ ၽြႃးႁဝ်းၸဝ်ႈ ႁဵတ်းဝႆႉပဵၼ်ႁဵင်သူၼႆ ပေႃးသူၶႂ်ႈယႃႉၵေႃႈ ယႃႉပႅတ်ႈမူတ်းမူတ်းလႄႈၼႆၼေႃႈ။ တႆးႁဝ်းၼႆႉၵေႃႈ မၼ်းငိူဝ်ႈဝႃႈငိူဝ်ႈၼႆ ၵႂႃႇႁွင်ႉပိူၼ်ႈမႃးပေႉၵိၼ် ၸိူဝ်ႉၶိူဝ်းၸဝ်ႈၵဝ်ႇ ဝတ်ႉဝႃးၽႃသိူဝ်ႇ ၸေႇတီႇၵွင်းမူး ၸိူဝ်ႉၶိူဝ်းတႆးႁဝ်းၵေႃႈ ပေႃးဢမ်ႇဝဵၼ်ႉဝႆႉၼႆၶႃႈၼေႃႈ။ တေႃႈၼင်ႇ ၸဝ်ႈထွတ်ႈၸဝ်ႈမျၢတ်ႈ တင်းဝႃႈ သိုၵ်းတႆး SSPP ႁဝ်းၶဝ်ၼႆႉ ငိူဝ်ႈတႄႉငိူဝ်ႈဝႃႈၼႆၶႃႈၼေႃႈ။ ငိူဝ်ႈတႄႉငိူဝ်ႈဝႃႈ ၵူၺ်းၵႃႈသမ်ႉ လၵ်ႉတေႃႇတႆးႁဝ်းၶႃႈၵူၺ်းၼႆၶႃႈၼေႃႈ။ လၵ်ႉတေႃႇတႆးႁဝ်းၶႃႈ ၵူၺ်းၵႃႈသမ်ႉ ငိူဝ်ႈတေႃႇပိူၼ်ႈၼၼ်ႉၶႃႈၼႃႇ။ ပေႃးပိူၼ်ႈဝႃႈၼႆ ၶဝ်ၸဝ်ႈသမ်ႉၽိတ်းၸႂ်ၶႃႈၼေႃႈ။ ၵူၼ်းႁဝ်းၼႆႉ မၼ်းမီးႁဵတ်ႇမီးၽူၼ်ၶႃႈၼႃႇ။ ပိူၼ်ႈၵေႃႈတူၺ်းတၢမ်းႁဵတ်ႇတၢမ်းၽူၼ်မၼ်းသေဝႃႈ ဢမ်ႇၸႂ်ႈလႄႈဝႃႈ ပိူၼ်ႈဢမ်ႇမီးႁဵတ်ႇမီးၽူၼ်ႁေလႄႈ လပ်းတႃလပ်းႁူ လပ်းႁူလပ်းတႃႁေဝႃႈ ဢမ်ႇၸႂ်ႈၶႃႈၼႃႇ။ ႁဵတ်းသင်လႄႈ ၵူၼ်းမိူင်းၼႆႉ ဢမ်ႇႁၵ်ႉၶဝ်ဢေႈ၊ ႁဵတ်းသင်လႄႈ သမ်ႉၵႂႃႇႁၵ်ႉၶူဝ်းလၢႆးတိၵ်းတိၵ်းလႃႇ၊ သမ်ႉဝႃႈၵူၼ်းမိူင်းၸပ်းၽၢၵ်ႇၼႆၶႃႈၼေႃႈ။ ၶွင်တၢင်းႁဵတ်းတၢင်းသၢင်ႈၶွင်ၶဝ်ၼၼ်ႉ မၼ်းဢမ်ႇၸႂ်ႈႁႂ်ႈၵူၼ်းမိူင်းႁၵ်ႉၶႃႈၼႃႇ။ တဵၵ်းတဵင်ပေႉၵိၼ် လူလၢႆႁႅမ်တၢႆၵူၼ်းမိူင်း ၶူဝ်းၶဵဝ်ၵႂႃႇၽႅဝ်ၵႃႈလႂ်ၵေႃႈ ၵူၼ်းမိူင်းတုၵ်ႉၶၵႃႈၼၼ်ႉၶႃႈၼႃႇၼေႃႈ။ တင်ႈတႄႇၶူဝ်းၶဵဝ် ထူဝ်းသိုၵ်းလူင်းမႃး တၢင်းလၢႆးၶႃႈမိူင်းၵိုင်ၼႆႉ ၵူၼ်းမိူင်းၼႆႉ ဢမ်ႇလႆႈယူႇသၢၵ်ႈသႃႇလူမ်ၸႂ်ၶႃႈၼေႃႈ။ ၵမ်းဝႃႈ ၵဵပ်းၶွၼ်ႇၵဵပ်းၶဝ်ႈ ၵမ်းဝႃႈ ၸႂ်ႉၵူၼ်းမိူင်း ၵႂႃႇပႂ်ႉယၢမ်းပၼ်ၶဝ်ဝႃႈ ၵႂႃႇပႂ်ႉဝၼ်းပၼ်ၶဝ်ဝႃႈၼႆ ၵၢၼ်ၵူၼ်းမိူင်းၸမ်ၸႂ်ႈၶႃႈၼႃႇ၊ ၵၢၼ်ပႂ်ႉယၢမ်းပႂ်ႉဝၼ်းၼႆႉၶႃႈၼႃႇ မၼ်းပဵၼ်ၵၢၼ်သိုၵ်းၵၢၼ်သိူဝ်ၶႃႈ။ ႁၼ်မိူင်းလႂ်ၶႃႈ ဢၼ်တီႈၸႂ်ႉၵူၼ်းမိူင်းသေ ၵႂႃႇပႂ်ႉယၢမ်းၼႆႉၶႃႈၼႃႇ။ မိူင်းထႆးၼႆႉ ဢမ်ႇႁၼ်ၶႃႈၼေႃႈ၊ ဢမ်ႇႁၼ်သိုၵ်းထႆးႁဝ်းၼႆႉ ၸႂ်ႉၵူၼ်းမိူင်းသေ ၵႂႃႇပႂ်ႉယၢမ်း ၵႂႃႇပႂ်ႉဝၼ်းပၼ်ၶဝ်ၶႃႈ။ သိုၵ်းၼၼ်ႉၶႃႈ မီးပုၼ်ႈၽွၼ်းလူဝ်ႇပႂ်ႉယၢမ်းပႂ်ႉဝၼ်းပၼ်ၵူၼ်းမိူင်းၶႃႈၼေႃႈ။ သိုၵ်းထႆးၶဝ်ၼႆႉ ၶဝ်ပႂ်ႉယူႇၸွမ်းလႅၼ်လိၼ်ၸိူဝ်းၼၼ်ႉ ၵူဝ်တၢင်ႇဝၢၼ်ႈတၢင်ႇမိူင်း ပ ပိူၼ်ႈမႃးႁဵတ်းႁၢႆႉၼိူဝ်ၵူၼ်းမိူင်းၶဝ်ၶႃႈၼေႃႈ။ ၵမ်းၼႆႉ ပေႃးမိူၼ်ၸိူင်ႉဝႃႈ လႅၼ်လိၼ်တႆးထႆးၼႆႉ မီးပၢင်တိုၵ်းၼႆ မိူဝ်ႈပိူၼ်ႈ မိူၼ်ၸိူင်ႉၼင်ႇ မိူဝ်ႈပၢၼ် 48 ၼၼ်ႉၶႃႈၼေႃႈ သိုၵ်းမၢၼ်ႈလႄႈ သိုၵ်းဝႃႉ ႁူမ်ႈၵၼ်ၶိုၼ်ႈမႃးယိုဝ်းလွႆတႆးလႅင်းၼၼ်ႉ ၸႃႉပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ဢၼ်ယူႇႁိမ်းလႅၼ်လိၼ်ၼႆႉ သိုၵ်းထႆးၶဝ်ၸႂ်ႉငိူင်ႉၶၢႆႉပၢႆႈၶဝ်ႈမႃး သုတ်ႉမႃးတၢင်းၼႂ်းၼႆႉ မူတ်းမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းၼႃႈၼႆႉ ၶဝ်ၸႂ်ႉၵူၼ်းမိူင်းၶဝ် ပၢႆႈၶဝ်ႈမႃးယူႇဝႆႉတၢင်းၵဵင်းလၢဝ်ၼႆႉၶႃႈ ပီႈၼွင်ႉႁဝ်းၶဝ်။ ၵမ်းၼႆႉ ဢၼ်ၵႂႃႇယူႇလႅၼ်လိၼ်ၼႆႉ ပဵၼ်ၽႂ်ၶႃႈလႃႇၼႆ ပဵၼ်သိုၵ်းထႆးၶႃႈ။ ပိူၼ်ႈဢဝ်လူတ်ႉတႅင်ႇၵႃးထၢင် ဢႃႇဝုတ်ႉ ယုတ်ႉထူဝ်းပၵွၼ်း ၵူႈၸိူဝ်ႉၵူႈမဵဝ်း ၵွင်ႈၵၢင်ႇလၢၵ်ႈၼၢၵ်ႈႁႅဝ် တၢင်းဢဵၼ်ႁႅင်းသိုၵ်းႁႅဝ် ၵႂႃႇပႂ်ႉဝႆႉလႅၼ်လိၼ်ၵမ်းလဵဝ်ၶႃႈၼႃႇ။ ႁိူဝ်းမိၼ်ၶဝ်ၵေႃႈ မႃးပၼ်ႇလဵပ်ႈပၼ်ႇလဵပ်ႈႁႂ်ႈၼႆႁႃႉ တင်းဝၼ်းတင်းဝၼ်းၶႃႈၼႃႇ။ ၼႆၶႃႈ ၵူၼ်းသိုၵ်းၼႆႉ လူဝ်ႇဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄၵၢင်ၵူၼ်းမိူင်းၼႆႉ ၼႆႉသမ်ႉၸႂ်ႈဢႃႉ တၢင်းႁဵတ်းၶူဝ်းၶဵဝ်ၶႃႈၼႃႇ။ သမ်ႉဝႃႈၸႂ်ႉၵူၼ်းမိူင်းၼႆႉ ၵႂႃႇပႂ်ႉယၢမ်းပၼ်ၶဝ် ၵႂႃႇပႂ်ႉဝၼ်းပၼ်ၶဝ်ၼႆ ဢၼ်ၼႆႉ ဢဝ်ထုင်းၸၢမ်ႇၵႃႈလႂ်မႃးၶႃႈ။ ဢဝ်ထုင်းၸၢမ်ႇတီႈမၢၼ်ႈၵူၺ်းၶႃႈၼႃႇၼႃႇ။ မၢၼ်ႈပဵၼ်ပေႃႈၶဝ်ၶႃႈ မၢၼ်ႈပဵၼ်ပေႃႈၶဝ် ၶဝ်ၵေႃႈၶိုၼ်းၵႂႃႇဢဝ်ထုင်းၸၢမ်ႇပေႃႈၶဝ်မႃး။ ပေႃးဢမ်ႇပေႉမေႃႈ သမ်ႉပေႃႉၵၢၵ်ႇၶႃႈၼႃႇၼႃႇ။ ပေႃးဝႃႈပၢင်တိုၵ်းပဵၼ်ႁိမ်းဝၢၼ်ႈလႂ်ၵေႃႈ ၵူၼ်းဝၢၼ်ႈၼၼ်ႉၺႃးၵိၼ်ၼႆ ၼႆႉမၼ်းပဵၼ်ထုင်းၸၢမ်ႇၽႂ်ၶႃႈ ပီႈၼွင်ႉၶဝ်။ ပဵၼ်ထုင်းၸၢမ်ႇသိုၵ်းမၢၼ်ႈၶဝ်ႁဵတ်းမႃး ႁင်းတႆးႁဝ်းၶႃႈ ပၢၼ်သိုပ်ႇပၢၼ်။ ၵူၺ်းၵႃႈ သိုၵ်းၶူဝ်းၶဵဝ်ၶဝ်ၼႆႉ သမ်ႉၶိုၼ်းမႃးဢဝ်ၵဵပ်းႁႅဝ်ၸႂ်ႉတေႃႇၵူၼ်းမိူင်းႁဝ်း ဢဝ်ဢၵျၢင်ႉမၢၼ်ႈ ဢဝ်ဢၵျၢင်ႉပေႃႈမၢၼ်ႈၶဝ်ၼၼ်ႉ မႃးၸႂ်ႉတေႃႇၵူၼ်းမိူင်းႁဝ်းၶႃႈၼႃႇ။ ၵမ်းၼႆႉ ပေႃးဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၵႂႃႇလူင်းလၢႆးမိုဝ်း NCA ၵေႃႈဝႃႈ ၸဝ်ႈႁူဝ်ပဝ်ႈလူင်ၼႆႉဢမ်ႇလီ ၸဝ်ႈယွတ်ႈသိုၵ်းၼႆႉဢမ်ႇလီ လႅၼ်ႈၸွမ်းၵူၼ်းမၢၼ်ႈၼေႃႈ ႁႄႈၼႆၼႃႇ။ ဢၼ်ၶဝ်ၵႂႃႇလူင်းငြိမ်းချမ်းရေးၵၼ် ၸဵမ်မိူဝ်ႈ 1989 ၼႆႉ ၶဝ်ဢမ်ႇလၢတ်ႈႁဝ်းၼႃႇ။ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ် ၼွၼ်းၵွတ်ႇၶေႃးၵၼ်တင်းမၢၼ်ႈ ၸဵမ်မိူဝ်ႈ 1989 ၼႆႉ ၶဝ်ဢမ်ႇလၢတ်ႈႁဝ်းၶႃႈၼႃႇ။ ၸဝ်ႈယွတ်ႈသိုၵ်းၼႆႉဢမ်ႇလီဢိူဝ်ႈ ၸဝ်ႈယွတ်ႈသိုၵ်းၼႆႉ ၵႂႃႇလူင်းလၢႆးမိုဝ်း NCA ဢိူဝ်ႈ ပဵၼ်ၸိူင်ႉၼႆၸိူင်ႉၼႆ။ တီႈတႄႉမၼ်း ၶဝ်သိၵႄႉႁႄႉတႃႇၸဝ်ႈယွတ်ႈသိုၵ်းၶႃႈၼေႃႈ။ ၵူဝ်ၸဝ်ႈယွတ်ႈသိုၵ်းလႆႈလီလႆႈပဵၼ် ၶိုၼ်ႈယႂ်ႇမႂ်ႇသုင် တဵၵ်းၸဝ်ႈယွတ်ႈသိုၵ်းလူမ်ႉ။ ပေႃးၸဝ်ႈယွတ်ႈသိုၵ်းလူမ်ႉၼႆၵေႃႈ ၶဝ်ၵေႃႈလူမ်ႉၸွမ်းၼႆၶႃႈ။ ႁိုဝ်လႄႈဝႃႈ ၶဝ်လူမ်ႉၸွမ်းမႃးၼႆ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၼႆႉ ႁၢင်ႈသိုၵ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇၼႆႉ ၶဝ်လိုပ်ႈတိုၵ်းၸဝ်ႈယွတ်ႈသိုၵ်းလူင်းမႃး ၸွင်ႇၶဝ်ယူႇလႆႈၶႃႈၼႄႇ။ ၶဝ်ၵေႃႈဢမ်ႇလူမ်ႉၸွမ်းႁႅဝ်ၶႃႈႁိုဝ်။ မိူဝ်ႈပၢၼ်ၸဝ်ႈယွတ်ႈသိုၵ်းၶိုၼ်ႈမိူဝ်းပွတ်းႁွင်ႇၼႆႉ မိူၼ်ၸိူင်ႉသိုၵ်းၶူဝ်းၶဵဝ်ၶဝ်ၵေႃႈမီးယူႇၶႃႈလူး ၸွမ်းၵျွၵ်ႉမႄးဝႃႈ ၸွမ်းမိူင်းငေႃႉဝႃႈ ၸွမ်းမိူင်းၵုတ်ႈ မိူင်းၵုတ်ႈၸႂ်ႈၶႃႈၼေႃႈ ၸွမ်းၼမ်ႉတူႈပၢင်ႁႆးၸိူဝ်းၼႆႉ SSPP ၶူဝ်းၶဵဝ်ၶဝ်ၵေႃႈမီးယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွမ်းမူႇၸေႊ ၼမ်ႉၶမ်းၸိူဝ်းၼႆႉ SSPP ၶဝ်ၵေႃႈမီးယူႇ။ ပေႃးၶဝ်ဢမ်ႇၵႂႃႇယိုဝ်း RCSS RCSS ၵေႃႈဢမ်ႇယိုဝ်းၶဝ်။ မိူဝ်ႈလဵဝ်ၼႆႉ ၶဝ်ဢမ်ႇမီးယဝ်ႉၶႃႈၼႃႇ ၸွမ်းၼမ်ႉတူႈပၢင်ႁႆးၶႃႈၼေႃႈ သီႇပေႃႉ ၵျွၵ်ႉမႄးၶႃႈၼေႃႈ ယဝ်ႉၵေႃႈ မူႇၸေႊ ၼမ်ႉၶမ်း သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉ SSPP ဢမ်ႇယူႇလႅဝ်းၶႃႈ မိူဝ်ႈလဵဝ်ၶႃႈၼႃႇ။ သိုၵ်းတဢၢင်း TNLA လိုပ်ႈၶဝ်လူင်းမႃးမူတ်းယဝ်ႉၶႃႈၼႃႇ။ သိုၵ်းၵူဝ်းၵၢင်ႉ လိုပ်ႈၶဝ်မႃးမူတ်းယဝ်ႉၶႃႈ တၢင်းမိူင်းယူႇၸိူဝ်းၼႆႉၶႃႈၼေႃႈ။ ပေႃးဝႃႈ RCSS ဢမ်ႇယူႇလႆႈၵေႃႈ ၶဝ်ၵေႃႈဢမ်ႇယူႇလႆႈၶႃႈၼႃႇ။ ယဝ်ႉၵေႃႈ တၢင်းဝူၼ်ႉၶွင်ၶူဝ်းၶဵဝ်ၼႆႉ ပေႃးႁဝ်းႁူမ်ႈၵၼ်တင်း RCSS ၼႆ သိုၵ်းၸၢဝ်းၶိူဝ်းတေယိုဝ်းႁဝ်းၵွႆဢိူဝ်ႈၼႃႇ။ ႁၵ်ႉတူဝ်ၵူဝ်တၢႆၶႃႈၼႃႇ ႁၵ်ႉတူဝ်ၵူဝ်တၢႆ။ ဢွၵ်းဢေႃၶဝ်ၼၼ်ႉ ဢဝ်သူၼ်တိၼ်ဝူၼ်ႉဢဝ်ဝႆႉၶႃႈၼႃႇ ဢွၵ်းဢေႃသူၼ်တိၼ် သူၼ်တိၼ်ဢၼ်တႅၵ်ႇၶၢပ်ႇၼၼ်ႉၶႃႈၼႃႇ သူၼ်တိၼ်ဢၼ်တႅၵ်ႇၶၢပ်ႇ သူၼ်တိၼ်ႁဵတ်းၼႃးၼၼ်ႉၶႃႈ။ ဢဝ်သူၼ်တိၼ်ဝူၼ်ႉဢဝ်ၵူၺ်း။ ပေႃးဝႃႈႁဝ်းၽွမ်ႉၵၼ်ၼႆ မၼ်းလႆႈ ၸၢဝ်းၶိူဝ်းၼႆႉ လိုပ်ႈတိုၵ်းႁဝ်းဢိူဝ်ႈ ယိုဝ်းႁဝ်းဢိူဝ်ႈၼႃႇ။ ပၢႆးဝူၼ်ႉၵႅၵ်ႉ ပၢႆးဝူၼ်ႉဢွၵ်းဢေႃမဵဝ်းၼႆႉ မၼ်းလႆႈၵိၼ်ၶႃႈၼႃႇ။ တႆးႁဝ်းၵမ်ႈၼမ် ပိူၼ်ႈတေဝူၼ်ႉဝႃႈ ပေႃးဝႃႈၶူဝ်းလၢႆးၶူဝ်းၶဵဝ်ႁူမ်ႈၵၼ်ပဵၼ်ဢၼ်လဵဝ်ၵၼ်ၼႆၼႃႇ ဢဵၼ်ႁႅင်းႁဝ်းတေယႂ်ႇ။ ပေႃးဢဵၼ်ႁႅင်းႁဝ်းယႂ်ႇမႃး တႃႇတေပိူၼ်ႈတေႁတ်းမႃးႁဵတ်းႁဝ်းၼၼ်ႉ မၼ်းမီးယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ႁဝ်းဢမ်ႇတၢပ်ႈသိုဝ်ႉတီႈပိူၼ်ႈဢေႃႈၶႃႈ။ ႁဝ်းသိုဝ်ႉထႅင်ႈတၢင်ႇတီႈၵေႃႈလႆႈ။ ၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ မၼ်းၸႂ်ႈဝႃႈသိုဝ်ႉတီႈဢူၺ်းလီႁဝ်းလႆႈၶႃႈၼႃႇ။ ပိူၼ်ႈတၢင်ႇတီႈၵေႃႈ သမ်ႉသိုဝ်ႉလႆႈယူႇထႅင်ႈၵဝ်ႇၶႃႈ။ မၼ်းပဵၼ်ၸိူင်ႉၼၼ်။ ပေႃးပၢႆးဝူၼ်ႉၶူဝ်းၶဵဝ်ၼႆႉ ပေႃးႁဝ်းႁူမ်ႈၵၼ်တင်း RCSS ၼႆႉ မၼ်းလႆႈ ပိူၼ်ႈတေႁူမ်ႈၵၼ်ႁႅဝ်မၢင်ပႅတ်ႈႁဝ်းဢိူဝ်ႈၼႃႇ။ ဢၼ်ၼၼ်ႉ မၼ်းႁမ်ႉၵႂႃႇၵူဝ်ပိူၼ်ႈၼမ်လိူဝ်သေ RCSS ႁဝ်းၶႃႈၼႃႇ။ ၵႂႃႇၵူဝ်ပိူၼ်ႈၼမ်လိူဝ်တႆးႁဝ်း။ ပေႃးတႆးႁဝ်းလႆႈမၢင်ဢႃႈ တိုၵ်းဢၢႆႈလၢႆးဢိူဝ်ႈ ႁဵတ်းၼႆၼေႃႈ လိုပ်ႈပႅတ်ႈဢႃႈၼႃႇ။ ပေႃးပိူၼ်ႈလႆႈငႄႈလွမ်လွမ်ၶႃႈ မိူၼ်ၸိူင်ႉၼင်ႇ TNLA တႃႉၽူင်းၵျေႃႇၶဝ်ၼႆႉ ၽႂ်ၵေႃႈတေႃႇတင်ႈမႃးပၼ် ၶူဝ်းၶဵဝ်ၵေႃႈ ၵေႃႇတင်ႈမႃးပၼ်ၶိုၼ်းၼိုင်ႈၶႃႈၼႃႇ။ ၶူဝ်းၶဵဝ်ၶဝ်ၼႆႉ ႁွင်ႉဢဝ် TNLA ၶဝ် သိုၵ်း သွၼ်ပၼ်ၵၢၼ်သိုၵ်းၼႂ်းၵၢင်ပၢင်တူင်ႈၼႃး ဝၢၼ်ႈဝႃႉ ၵေးသီးၼႆႉ ၽုၼ်ႇမုၵ်ႉ ပေႃးၵုမ်ႇဢသဵင်ႈၼႆ ၵူၼ်းမိူင်းၶဝ် ပိူၼ်ႈႁၼ်ႁေ ပိူၼ်ႈလၢတ်ႈမႃးၼၼ်ႉၶႃႈၼႃႇ မိူဝ်ႈပီ 2006 ၼႆႉၶႃႈၼေႃႈ။ ႁဵတ်းၼႆၶႃႈၼႃႇ ၵမ်းလိုၼ်းမႃး ၸဝ်ႈၵဝ်ႇပူၵ်းတင်ႈပၼ်ပိူၼ်ႈၼႃႇ ၸဝ်ႈၵဝ်ႇဢဝ်ဢမ်ႇလႆႈၶႃႈၼႃႇ ပိူၼ်ႈပၢႆႈလိုပ်ႈႁႃးပႅတ်ႈႁေဢႃႈ။ တၢင်းယၢမ်ႈၶွင်ၶူဝ်းၶဵဝ်ဢႃႈ ပေႃးပိူၼ်ႈလႆႈ မၼ်းႁတ်းတိုၵ်းႁေမူႇႁေၸုမ်းၶႃႈၼႃႇ မၼ်းႁတ်းယိုဝ်းႁေၸုမ်း မၼ်းႁတ်းယိုဝ်းၸုမ်းသိုၵ်းတႆးႁဝ်းၶႃႈၵူၺ်း။ မၼ်းယိုဝ်းၵေႃႉလဵဝ် မၼ်းပေႉၶႃႈၼႃႇ သမ်ႉၶိုၼ်းၵႂႃႇႁွင်ႉပေႃႈၶဝ်မႃးထႅင်ႈ။ သိုၵ်းတႆးႁဝ်းၼႆႉၵေႃႈ ငိူဝ်ႈဝႃႈငိူဝ်ႈၼႆ ဢၼ်ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႈ ႁေႃးဝႆႉၼႂ်းတြႃးမၼ်းၸဝ်ႈ မိူဝ်ႈပိူၼ်ႈယႃႉၵွင်းမူးမၼ်းၸဝ်ႈၵွႆၼၼ်ႉၶႃႈ။ ငိူဝ်ႈတႄႉငိူဝ်ႈဝႃႈၶႃႈ ငိူဝ်ႈလိူဝ်သေၶူဝ်းၶဵဝ်ၼႆႉ ဢမ်ႇမီးၽႂ်ၶႃႈၼေႃႈ။ ၵူၼ်းမိူင်းႁဝ်းၶႃႈ 80% ၵေႃႈဝႃႈၶဝ်ငိူဝ်ႈၶႃႈၼေႃႈ။ ၵူၺ်းၼႃႇ ဢၼ်လႆႈၵိၼ်ၸွမ်းၶဝ် လႄႇၶႅင်လႄႇၶႃၶဝ်လႄႈ ၶႃႈဝႃႈၶဝ်ၵျႃႉ ၶဝ်လၵ်ႉ ၶဝ်လႅမ် ၶဝ်လီၼႆၶႃႈၼေႃႈ။ ဢၼ်ၸႃႉလႆႈၵိၼ်ၸွမ်းငိုၼ်းဢၼ်ၶဝ်ၵႃႉယႃႈၸိူဝ်းၼၼ်ႉၶႃႈၼႃႇ။ လီၼႃႇ ၶူဝ်းၶဵဝ်ႁဝ်းၼႆႉ လီၼႃႇ လီၼႃႇၼႆၼေႃႈ။ လီၸွႆႈပိူၼ်ႈၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်းၼၼ်ႉၶႃႈၼႃႇ။ တွၼ်ႈၼင်ႇပီႈၼွင်ႉဝႃႉၶဝ် ၼင်ႇႁိုဝ်ၵူၼ်းၸိူဝ်ႉၶိူဝ်းပိူၼ်ႈ ပေႃးတေၶိုၼ်ႈယႂ်ႇမႂ်ႇသုင် ၼိုင်ႈပီၼိုင်ႈပွၵ်ႈ ပိူၼ်ႈႁဵတ်းပွႆးပၢင်ၶႅၵ်ႇပၼ်ၵၼ်ၶႃႈလူး။ ၼိုင်ႈပီၼႆႉ 100 ၵူႈၼႆႉ 200 ၵူႈၼႆႉ 300 ၵူႈၼႆႉ ၼႆ ပေႃးၵိူတ်ႇလုၵ်ႈၵိူတ်ႇလၢင်းမႃး ၵူၼ်းလူင်ပိူၼ်ႈၵေႃႈ ပၼ်ငိုၼ်းလိူၼ်ပၼ်ထႅင်ႈၶႃႈၼႃႇ ပၼ်ငိုၼ်းလိူၼ်ထႅင်ႈၶႃႈၼႃႇ။ ၵူၼ်းမိူင်းတႆးႁဝ်းၶႃႈလူး ၶူဝ်းၶဵဝ်ၸွင်ႇပၼ်ငိုၼ်းလိူၼ်ၶႃႈၼႃႇ။ သူၸဝ်ႈမီးလုၵ်ႈမီးလၢင်းမႃး ၸွင်ႇသိုၵ်းၶူဝ်းၶဵဝ် ၸဝ်ႈသိူဝ်ထဝ်ႈၶဝ် ၸဝ်ႈပၢင်ၾႃႉၶဝ် မႃးၸၢႆႇပၼ်ငိုၼ်းလိူၼ်သူၸဝ်ႈ။ ဢမ်ႇၸၢႆႇၶႃႈ ဢမ်ႇၸၢႆႇသေဢမ်ႇၵႃး သမ်ႉပၢႆႁဵတ်းႁႂ်ႈၵူၼ်းမိူင်းတုၵ်ႉၶ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃး။ ယဝ်ႉၵေႃႈ လုၵ်ႈပိူၼ်ႈတိုၵ်ႉႁႃပဵၼ်ၸဝ်ႈသၢင်ႇဢွၼ်ႇ တိုၵ်ႉႁႃပဵၼ်သၢဝ်ဢွၼ်ႇၶိုၼ်ႈမႃး 7, 8, 9 ၶူပ်ႇ ပေႃးၶႂ်ႈဢဝ်ၵႂႃႇႁဵတ်းသိုၵ်းၼႃႇၶႃႈၼႃႇ။ မိူဝ်ႈပေႃႈပိူၼ်ႈမႄႈပိူၼ်ႈတုၵ်ႉၶၼႆႉ ၶဝ်ဢမ်ႇႁၼ်ၶႃႈၼႃႇ။ ပိူၼ်ႈပဵၼ်ၼမ်ႉႁူၼမ်ႉတႃၼႆႉ ၶဝ်ဢမ်ႇႁၼ် ၶဝ်လူဝ်ႇလႆႈၵဵပ်းသိုၵ်း လူဝ်ႇလႆႈပႂ်ႉမေႃႈယႃႈမႃႉၶဝ်ၵႃႈၼၼ်ႉၵူၺ်းၶႃႈၼႃႇ။ ဢၼ်ဝႃႈၶဝ်မီးငိုၼ်းမီးတွင်းဝႃႈ ဢီႈသင်ဝႃႈၼႆ မၼ်းၸႂ်ႈသင်ၶႃႈ။ ၶဝ်ၵႃႉယႃႈမဝ်းၵမ်ႁေ တတ်းဢဝ်မႆႉမိူင်းတႆးၶၢႆႁေ ယဝ်ႉၵေႃႈ လဵင်ႉဝႆႉၵႅင်ႉၶေႃးသႅၼ်ႇတိူဝ်ႇႁေၼႆ ၵဵပ်းဢဝ်ငိုၼ်းၶွၼ်ႇၶေႃးသႅၼ်ႇတိူဝ်ႇႁေ ၵဵပ်းဢဝ်မႆႉသၵ်းမိူင်းတႆးႁဝ်း ၶၢႆပၼ်မိူင်းၶႄႇႁေ ဢဝ်ထၢၼ်ႇႁိၼ်တႆးႁဝ်း သပ်ႉၽယႃးၵွၼ်းၶွင်ၼႂ်းမိူင်းတႆးႁဝ်း ၶၢႆပၼ်မိူင်းၶႄႇႁေ သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၶိုၼ်ႈမႃးၶႃႈၼႃႇ။ ဢၼ်ၶဝ်မီးယူႇၼၼ်ႉၶႃႈၼႃႇ ဢၼ်ၶဝ်မီးယူႇၼႆႉ မၼ်းၽိတ်းပၵ်းပိူင်ၵူႈမဵဝ်းၶႃႈ။ တတ်းထိူၼ်ႇပႃႇမႆႉႁူၺ်ႈလွႆၶိူဝ်းၵွႆ ႁဵတ်းႁႂ်ႈသၽႃႇဝၽိင်ႈငႄႈၽိင်ႈထုင်းႁဝ်းၶႃႈၵေႃႈၵွႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇပွၼ်ႇၶႃႇသီႇၼူဝ်ႇ လဵင်ႉဝႆႉၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉၵေႃႈ လွၵ်ႇလႅၼ်ဢဝ်ငိုၼ်းၵူၼ်းၼိူဝ်ၵမ်ႇၽႃႇ ဝႃႉၶဝ်ပိူၼ်ႈၺႃးၶႃႈလူး။ ယွၼ်ႉပိူဝ်ႈဝႃႈ ၶဝ်ပိုတ်ႇပွၼ်ႇၶႃႇသီႇၼူဝ်ႇၼႆ ၶႄႇ ပွႆႇၶႄႇ တမ်းရူတ်ႇၶႄႇၶဝ်မႃးၺွပ်းၵႂႃႇၵူၼ်း 30,000 ပၢႆ ၼႂ်းပိုၼ်ႉတီႈဝႃႉၶႃႈၼေႃႈ။ ၼႂ်းပိုၼ်ႉတီႈမိူင်းလႃးၵေႃႈ ၺွပ်းၵႂႃႇၼမ်ၼႃႇၶႃႈၼေႃႈ။ ၼႂ်းပိုၼ်ႉတီႈလဝ်ႉၵႆႇ ၶႅၼ်းႁႃတီႈဝႃႈဢမ်ႇမီးၶႃႈၼေႃႈ။ ထႅင်ႈဢိတ်းမႃး ပေႃးဝႃႈမၼ်းႁိူင်းမႃးၶိုၼ်းၼႆ ၸုမ်းၶေႃးသႅၼ်ႇတိူဝ်ႇ ဢၼ်မႃးမီးယူႇတၢင်းလၢႆးၶႃႈၼႆႉၶႃႈၼေႃႈ ၶႄႇၶဝ်တေၶဝ်ႈမႃးထႅင်ႈၶႃႈ။ ပိူၼ်ႈလၵ်းလႅမ်ၶႃႈၼႃႇ ၶႄႇပိူၼ်ႈၼႆႉ ပိူၼ်ႈၵေႃႈပွႆႇၵူၼ်းပိူၼ်ႈမႃး ပိူၼ်ႈၵေႃႈႁဵတ်းၵဵင်ႇပွႆႇၵူၼ်းပိူၼ်ႈမႃးဝႃႈ မၼ်းပဵၼ်ၵူၼ်းမိူင်းထမ်ႇမတႃႇႁေ တေၶဝ်ႈမႃးလဵၼ်ႈၶႃႇသီႇၼူဝ်ႇၼႆ တေမႃးႁဵတ်းၵႅင်ႉၶေႃးသႅၼ်ႇတိူဝ်ႇၼႆ ဢၼ်ၼႆႉၼႆႉၼႆႉၼႆ ပိူၼ်ႈပွႆႇၵူၼ်းၶဝ်ႈမႃးၸွပ်ႇ ဝႃႈပေႃးဝႃႈၸွပ်ႇႁူႉလွင်ႈႁၼ်ၼႆ မၼ်းမူတ်းယဝ်ႉၼႆၵေႃႈ ပိူၼ်ႈတေဝႃႈ ၵေႃႉၼႆႉပႃး ၵေႃႉၼႆႉပႃး ၵေႃႉၼႆႉပႃးၼႆ မိူၼ်ၸိူင်ႉၼႆ ၼႂ်းဝႃႉပၢင်သၢင်းၼႆႉ ႁူဝ်ၼႃႈဝႃႉပႃးသွင်ၵေႃႉၵွၼ်ႇၶႃႈလူး။ ပေႃးဝႃႈၶဝ်ပွႆႇၵူၼ်းၶဝ်ၶဝ်ႈမႃးၸွပ်ႇတူၺ်း ၶဝ်တေႁဵတ်းႁိုဝ်ႁူႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၶႄႇၼႆႉ ဢိၼ်ႇထႃႇၼႅတ်ႉၶဝ်မၼ်းၵျႃႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ သၼ်ယႃးထူဝ်းရသပ်းၶဝ် လၢဝ်းထဵမ်ၶဝ်မၼ်းၵျႃႉ။ ၶဝ်ၶူၼ်ႉႁႃၼႂ်းဢိၼ်ႇထႃႇၼႅတ်ႉ ၼႂ်းလၢဝ်းထဵမ်ၼႆႉၵေႃႈလႆႈၶႃႈ။ ၶေႃးသႅၼ်ႇတိူဝ်ႇၶဝ်ယူႇတီႈလႂ်ၸုတ်ႇလႂ်ၸုတ်ႇလႂ်ၼႆ မိူဝ်ႈလဵဝ်ၼႆႉ ပိူၼ်ႈပႆႇၶႂ်ႈဢဝ်ၶဝ်ၵႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်လွၵ်ႇလႅၼ်ငိုၼ်းၼိူဝ်ဢွၼ်ႊလၢႆႊၼႆႉ မၼ်းပႆႇပေႃးၶႂ်ႈၼမ်ၶႃႈယူႇၼႃႇ။ ထႅင်ႈဢိတ်း ပေႃးႁူင်းမၼ်းမၢၵ်ႈ ပေႃးမၼ်းၵွၼ်ႈမႃး မိူၼ်ၸိူင်ႉၼင်ႇၼမ်ႉၽိုင်ႈၶႃႈၼႃႇ ပိူၼ်ႈတေၶိုၼ်းတေမႃးယႃႉ ပိူၼ်ႈတေၶိုၼ်းမႃးဢဝ်ၶႃႈၼေႃႈ။ ၼႆႉၵေႃႈမိူၼ်ၼၼ်ၶႃႈ။ ထႅင်ႈဢိတ်းမႃး ၶဝ်ၸင်ႇၵွႆႈလဵင်ႉဝႆႉလီလီဢႃႉ ၵႅင်ႉၶေႃးသႅၼ်ႇတိူဝ်ႇ တၢင်းမိူင်းယႆဝႃႈ တၢင်းလၢႆးၶႃႈဝႃႈ ဢၼ်ပၢႆႈမႃးၵူႈတီႈၵူႈတၢင်းၼႆႉၶႃႈၼႃႇ ၶႄႇၶဝ်တေမႃးဢဝ်။ ယႃႇပေဝူၼ်ႉဝႃႈ ၶႄႇဢမ်ႇၶဝ်ႈထိုင်လႆႈၶႃႈၼႃႇ။ ပေႃးဝႃႈ သိုၵ်းဢၼ်ယူႇတိတ်းလႅၼ်လိၼ်မိူင်းၶႄႇ ၵူႈၸုမ်းၸုမ်းၼႆႉ မၼ်းၵေႃႈဢိင်ၶႄႇ ႁႄႉႁဵတ်းၵၢၼ်ၵၼ်ၵဝ်ႇၶႃႈၼႃႇ။ ဢဝ်ၶူႈလင်ၶႄႇသေထူၺ်ႈၵူၺ်း။ ပေႃးဝႃႈၶႄႇပိၵ်ႉပႅတ်ႈ လၢၼ်ႇၶဝ် လႅၼ်လိၼ်ၶႄႇၼႆ ၶဝ်ၵေႃႈဢမ်ႇၸၢင်ႈႁႃငိုၼ်းၵႃႈလႂ်ၶႃႈ ပီႈၼွင်ႉၶဝ်။ တႄႇဝႃႈမႃးႁႃငိုၼ်းမိူင်းထႆးၵေႃႈ သမ်ႉဢမ်ႇမႅၼ်ႈထႆးၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးၶႄႇပိၵ်ႉပႅတ်ႈႁူးၶူႈလင်ၶဝ် ၶဝ်ၵေႃႈဢမ်ႇၸၢင်ႈႁိုဝ်။ ပိူၼ်ႈၵေႃႈပွႆႇမၼ်းဝႆႉႁႂ်ႈၼၼ်ႉၵွၼ်ႇ။ မိူၼ်ၸိူင်ႉၼင်ႇ သူၺ်ႇၵူဝ်ႇၵူဝ်ႇ သူၺ်ႇၵူဝ်ႇၵူဝ်ႇၼႆႉ မီးယူႇလႅၼ်လိၼ်တႆး လႅၼ်လိၼ်ယၢင်းထႆးၶႃႈၼေႃႈ။ ဢမ်ႇတိတ်းၸပ်းမိူင်းၶႄႇၶႃႈ။ ၶႄႇၶဝ်တင်းမႃးဢဝ်မိုဝ်းၵႂႃႇလႆႈၶႃႈၼေႃႈ။ ၼႆႉ တမ်ႇရူတ်ႇၶႄႇၼႆႉ ဢဝ်မႃးယွပ်းတီႈမတ်ႉသႂ်ႇၶိူင်ႈမိၼ်မိူဝ်းၵႂႃႇလႆႈၶႃႈ။ သူၺ်ႇၵူဝ်ႇၵူဝ်ႇၶႃႈၼႃႇ ဢၼ်ပဵၼ်ၵႅင်ႉၶေႃးသႅၼ်ႇတိူဝ်ႇၼႆႉ သူၸဝ်ႈထၢင်ႇဝႃႈ ၶႄႇၶဝ်မႃးဢဝ်လႆႈၶႃႈၼႆႉ တင်းလၢႆးၶႃႈမိူင်းၵိုင်ၸိူဝ်းၼႆႉၶႃႈၼေႃႈ။ ၶႄႇမႃးဢဝ်လႆႈမူတ်းမူတ်းၶႃႈ။ သိုၵ်းဢၼ်ယူႇတိတ်းလႅၼ်လိၼ်ၶႄႇၼၼ်ႉ မၼ်းၵေႃႈဢမ်ႇလိူဝ်လႆႈဢမိင်ႉၶႄႇၶႃႈၼႃႇ။ မၼ်းၵေႃႈၵႃႈလႆႈႁဵတ်းပၼ်ၵၢၼ်ပၼ်ၶႄႇ တေႃႈၼင်ႇမိူင်းလၢဝ်းၶႃႈၼေႃႈ။ လူင်ပွင်ၸိုင်ႈလၢဝ်းၼႆႉ ၵႃႈလႆႈႁူမ်ႈမိုဝ်းၶႄႇႁဝ်းလႄႈ ႁူမ်ႈမိုဝ်းၶိင်းရူဝ်းမၢၼ်ႇၶႃႈၼေႃႈ။ ၼႆႉၵေႃႈပဵၼ်ၵႅင်ႉၶေႃးသႅၼ်ႇတိူဝ်ႇ ၵႃႉယႃႈသဵပ်ႇတိတ်းၶႃႈၼေႃႈ။ ႁဵတ်းပႃးၵူႈၸိူဝ်ႉၵူႈမဵဝ်း လွင်ႈဢမ်ႇလီၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵူၼ်းမိူင်းႁဝ်းၶႃႈၵေႃႈဝႃႈ သိုၵ်းတႆးဝၢၼ်ႈႁႆးၼႆႉ မၼ်းငိူဝ်ႈၼႃႇ။ တေႃႈၼင်ႇၸဝ်ႈပေႃႈသိၼ်ထမ်းဝုၼ်းၸုမ်ႈဝႃႈ သိုၵ်းတႆးႁဝ်းၼႆႉ မၼ်းငိူဝ်ႈၼႃႇၼႆ မၼ်းၶႂ်ႈမၢႆထိုင်ဝၢၼ်ႈႁႆးၼၼ်ႉယဝ်ႉဝႃႈ။ ၵုမ်ႇမႃးယိုဝ်း RCSS ႁေ တင်းတင်းတီႈလူဝ်ႇႁူမ်ႈမိုဝ်းၵၼ်ႁေ ပေႃးၸဝ်ႈယွတ်ႈသိုၵ်းၶိုၼ်ႈမိူဝ်းၵႂႃႇပွတ်းႁွင်ႇ မိူဝ်းယွၼ်းႁူမ်ႈၶဝ် ႁမ်ႉဝႃႈႁူမ်ႈဢမ်ႇလႆႈ တင်းၸဝ်ႈႁဝ်းၼႆႉ မၢၼ်ႈပၼ်ႁဝ်းႁူမ်ႈၵၼ် မၢၼ်ႈတေယိုဝ်းႁဝ်း ၼႃႇ။ မိူဝ်ႈပၢၼ်ၼၼ်ႉၶႃႈၼေႃႈ။ ၵမ်းၼႆႉႁမ်ႉဝႃႈ ပေႃးႁူမ်ႈၵၼ်ၼႃႈၶူဝ်းလၢႆးၼႆႉ ဢမ်ႇလႆႈ ပိူၼ်ႈၵူႈမူႇၵူႈၸုမ်းၼႆႉ ပိူၼ်ႈယိုဝ်းႁဝ်းၼႆ တၢင်းၵူဝ်သမ်ႉၵႂႃႇၵူဝ်ပိူၼ်ႈၶႃႈၼေႃႈ။ ပေႃးၵူဝ်ပိူၼ်ႈၼႆၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၸဝ်ႈၵဝ်ႇၼၼ်ႉ တွင်ႈယိပ်းဢဝ်ၶႃႈၼႃႇ။ မွပ်ႈဝၢင်းၶိူင်ႈလၢၵ်ႈၼၢၵ်ႈပၼ်ပိူၼ်ႈႁေ ပၼ်ၽႂ်ၵေႃႈလီဢႃႉၶႃႈၼႃႇ။ ဢမ်ႇၼၼ်ၵေႃႈ မႃးဝၢင်းပၼ် RCSS ၵေႃႈလီ၊ ဢမ်ႇၼၼ်ၵေႃႈ ဝၢင်းပၼ်ၸုမ်းၸၢဝ်းၶိူဝ်းပွတ်းႁွင်ႇၸိူဝ်းပုၼ်ႉၵေႃႈလီ၊ ဢမ်ႇၼၼ်ၵေႃႈ ဝၢင်းပၼ်မၢၼ်ႈၵေႃႈလီၶႃႈ။ ပေႃးသူၸဝ်ႈၵူဝ်ပိူၼ်ႈတၢၼ်ႇၼၼ်ႉၶႃႈၼေႃႈ။ ဢမ်ႇမီးၼႆလႄႈ ၶႅၼ်းလီလိူဝ်သေမၼ်းမီးၶႃႈၼႃႇ။ ၶူဝ်းၶဵဝ်ၼႆႉ ဢမ်ႇမီးၵေႃႈ မၼ်းလီယဝ်ႉၶႃႈ။ မၼ်းလႆႈႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ သုၵ်ႉယုင်ႈဢွၼ်ၵဝ်းၵႂႃႇတိၵ်းတိၵ်း၊ တူၵ်းတႅမ်ႇတူၵ်းယေႃႈၵႂႃႇတိၵ်းတိၵ်းၵူၺ်း။ ၸဝ်ႈသိူဝ်ထႅၼ်းၶဝ် တႅၵ်ႇဢွၵ်ႇ ၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတင်ႈတပ်ႉသိုၵ်းၶိုၼ်ႈမႃးၼႆႉ မိူင်းတႆးၼႆႉ ယႃႇပေဝႃႈ မၼ်းၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ယွၼ်ႉၶဝ်၊ မၼ်းတူၵ်းတႅမ်ႇ ယုပ်ႈယွမ်းယၢမ်းၽႅင်းၵႂႃႇယွၼ်ႉၶဝ်ၵူၺ်း။ ၶဝ်ဝႃႈ ၸဝ်ႈပၢင်ႇၾႃႉၼႆႉ ႁဵတ်းတၢင်းၵႃႈၼၼ်ႉၵႃႈၼႆႉ ဢဝ်ၵႃးၸၢၵ်ႈၵႂႃႇထူၺ်ႈပၼ်ၵႃႈၼၼ်ႉၵႃႈၼႆႉ ႁဵတ်းၵႃႈၼၼ်ႉၵႃႈၼႆႉ မၼ်းလီယဝ်ႉ ထႅင်ႈဢိတ်းမႃး ႁဵတ်းဝႆႉၶႅမ်ႉၶႅမ်ႉၶႃႈ ႁဵတ်းဝႆႉလီလီ။ ထႅင်ႈဢိတ်းမႃး ၶႄႇၶဝ်ပိူၼ်ႈတေဢဝ်ၵႃးဢွၵ်ႇမႃးတၢင်ႇၵႅင်ႉၶေႃးသႅၼ်ႇတိူဝ်ႇၵႂႃႇၶႃႈၼႃႇ ႁဵတ်းဝႆႉၶႅမ်ႉၶႅမ်ႉ။ ဢမ်ႇႁဵတ်းတၢင်းဢမ်ႇလီ ဢမ်ႇၸႂ်ႈၶႃႈ ႁဵတ်းတၢင်းမၼ်းလီ လီၶႃႈၼႃႇ။ ၶဝ်ဝႃႈ ၸဝ်ႈပၢင်ႇၾႃႉၼႆႉ လူဝ်ႇႁႂ်ႈယိပ်းသိုၵ်းဝႃႈ ၶႃႈဢမ်ႇပၼ်ယိပ်းသိုၵ်းၶႃႈ။ ပေႃးမိူင်းတႆးၵွၼ်းၶေႃၼႆႉ ၶႃႈတေၸႂ်ႉမၼ်းႁဵတ်းလၢၼ်ႉပူဝ်ႇၶႃႈၼႃႇ။ ႁဵတ်းလၢၼ်ႉပူဝ်ႇ တၢင်းၵႃႈလႆႈၵွႆ ၶူဝ်ၵႃႈလႆႈၵွႆ ၸႂ်ႉမၼ်းၵႂႃႇႁဵတ်းၵႃႈၼၼ်ႉ ပၼ်ပုၼ်ႈၽွၼ်းမၼ်းၵႃႈၼၼ်ႉ ပၼ်ငိုၼ်းလိူၼ်မၼ်းၵႃႈၼၼ်ႉၶႃႈၼေႃႈ။ ယိပ်းသိုၵ်းဢမ်ႇလႆႈၶႃႈ ယိပ်းၵၢၼ်မိူင်းဢမ်ႇလႆႈၶႃႈ။ ၵၢၼ်မိူင်းၼႆႉ မၼ်းလူဝ်ႇလူင်းၶဝ်ႈႁႃၵူၼ်းမိူင်းၶႃႈၼႃႇ လူဝ်ႇသူၼ်းတုမ်ၵူၼ်းမိူင်း သပ်းလႅင်းၼႄၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ ၸဝ်ႈပၢင်ႇၾႃႉၼႆႉ မႃးယိပ်းၵၢၼ်မိူင်းဢမ်ႇလႆႈ ယဝ်ႉၵေႃႈ ယိပ်းသိုၵ်းဢမ်ႇလႆႈၶႃႈ။ ယိပ်းသိုၵ်းဢမ်ႇလႆႈၼႆႉ ႁိုဝ်ၼႆ မၼ်းႁတ်းၵႂႃႇတိုၵ်းပိူၼ်ႈၶႃႈလူး။ ႁၼ်ၸဝ်ႈပၢင်ႇၾႃႉ ႁတ်းၵႂႃႇတိုၵ်းၽႂ်ၶႃႈ။ ၵႂႃႇတိုၵ်းပလွင်ၼႆႉ တိုၵ်းမၢၼ်ႈၼႆႉ တိုၵ်းၵူဝ်းၵၢင်ႉၼႆႉ ဢမ်ႇႁၼ်မၼ်းတိုၵ်းႁႂ်ႈၸုမ်း။ ဝၼ်းၼၼ်ႉၼႆႉ မိူဝ်ႈပီ 2012 2013 ၸိူဝ်းၼႆႉ ႁဝ်းတိုၵ်းမၢၼ်ႈပေႉၸႂ်လူး ဢၼ်ဝႃႈ ၶဝ်ၵႅတ်ႇၶႄတူဝ်ၵူၺ်းၶႃႈ ဢမ်ႇၸႂ်ႈဝႃႈၶဝ်တိုၵ်းမၢၼ်ႈၶႃႈၼႃႇ။ မၢၼ်ႈမႃးတိုၵ်းၶဝ်ဢွၼ်တၢင်းလႄႈ ၶဝ်ၶိုၼ်းတိုၵ်းၵႅတ်ႇၶႄတူဝ်ၵႃႈၼၼ်ႉၵူၺ်း ဢမ်ႇၸႂ်ႈလႄႈဝႃႈ ၶဝ်ႁၢႆႉၼႃႇ ၶဝ်ၶႅၼ်ႇၼႃႇ ၶဝ်ယိုဝ်းမၢၼ်ႈ။ တႃသၢမ်ပူး တႃၽႃသွင်ၼႆႉ သုမ်းပၼ်မၢၼ်ႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ တႄႉဝႃႈ တိုၵ်း TNLA ၼႆႉ TNLA ယိုဝ်းပႅတ်ႈ ၽူႈၵွၼ်းၸႄႈဝဵင်းၶဝ် ၸၢႆးသၢႆလႅင်း ၸႄႈဝဵင်းမၢႆ 14 ၶႃႈၼေႃႈ တီႈၸႄႈလၢၼ်ႉၽၢႆမႂ်ႇၼႆႉ ၵၢင်ၵေႃႈ ပိူၼ်ႈဢဝ်ပႅတ်ႈႁႅဝ်ဝႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ ပိူၼ်ႈဢဝ်ပႅတ်ႈ ပိူၼ်ႈပၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ဢၼ်ၼၼ်ႉ ၸမ်ႁတ်းတွပ်ႇတႅၼ်းပိူၼ်ႈၶိုၼ်းၶႃႈၼႃႇ။ တႄႉဝႃႈ ႁတ်းတိုၵ်းသိုၵ်းၵူဝ်းၵၢင်ႉၼႆႉ ၵူဝ်းၵၢင်ႉဢဝ်တရူၼ်းပွႆႇႁႂ်ႈတၢႆ 50 ပၢႆ တီႈမိူင်းယူႇၼႆႉ ၵူဝ်းၵၢင်ႉမတ်ႉႁႂ်ႈထုပ်ႉတၢႆၸိူင်ႉၼႆ ဢမ်ႇႁတ်းတိုၵ်းပိူၼ်ႈၶိုၼ်းၶႃႈၼႃႇ။ ၼႆႉသမ်ႉ တေဝႃႈၶဝ်လၵ်းလႅမ်မူႇၶႃႈၼႄႇ၊ တေဝႃႈၶဝ်ၵျႃႉၶႃႈၼႄႇ။ ႁမ်ႉဝႃႈ ၸဝ်ႈပၢင်ႇၾႃႉၼႆႉ လူဝ်ႇယိပ်းသိုၵ်း၊ ယိပ်းသိုၵ်းၵေႃႈ ၵွႆၵူၺ်း မၼ်းႁတ်းယိုဝ်းၽႂ်ၶႃႈၼႃႇ၊ လိူဝ်ႁႂ်ႈယိုဝ်းတႆး လိူဝ်ႁႂ်ႈၽဵဝ်ႈမူၺ်ႉၶိုၼ်းတႆးၼႆႉ မၼ်းႁတ်းၽဵဝ်ႈမူၺ်ႉၽႂ်ၶႃႈ။ ယိပ်းသိုၵ်းၵေႃႈ ဢမ်ႇလႆႈၶႃႈ ၸဝ်ႈပၢင်ႇၾႃႉၼႃႇ။ ႁဵတ်းၵၢၼ်မိူင်းၵေႃႈ ဢမ်ႇလႆႈၶႃႈ၊ လူဝ်ႇဝၢင်းၶိူင်ႈလၢၵ်ႈၼၢၵ်ႈပၼ်ပိူၼ်ႈၵူၺ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈ၊ မႂ်ႇသုင်ၶႃႈ။